မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 12 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေမႃးဢၢၼ်ႇၼႄၶၢဝ်ႇ ၸုမ်းတူင်ႇဝူင်းတႆးပိုၼ်ၽၢဝ်ႇ ဢမ်ႇယွမ်းႁပ်ႉလႆႈ လူင်ပွင်ၸိုင်ႈလွႆတဢၢင်း။ ၵဵဝ်ႇလူၺ်ႈလွင်ႈ မုၵ်ႉၸုမ်းတဢၢင်း TLC ၶဝ်ပိုၼ်ၽၢဝ်ႇဝႃႈ တေယၢၼ်ႇငဝ်ႈ ၼႃႈတီႈမိူင်းတႆးပွတ်းႁွင်ႇ ဢၼ်သိုၵ်းလွႆ ႁူမ်ႈၸုမ်းလုၵ်ႉၽိုၼ်ႉၶဝ် တိုၵ်းသိမ်းလႆႈဝႆႉ မိူဝ်ႈၽႅၼ်တိုၵ်း 1027 ၼၼ်ႉသေယဝ်ႉ တေၶွတ်ႇၽွတ်ႈလူင်ပွင်ၸိုင်ႈၵူၼ်းမိူင်းၵႂႃႇ ဢၼ်ဝႃႈၼၼ်ႉသေ ၸုမ်းတူင်ႇဝူင်းၵူၼ်းတႆး ၶိုၼ်းပိုၼ်ၽၢဝ်ႇဝႃႈ ဢမ်ႇယွမ်းႁပ်ႉလႆႈသေ တေသၢၼ်ၶတ်းၵႂႃႇ ႁၢဝ်ႈႁၢဝ်ႈႁႅင်းႁႅင်း ၼႆယဝ်ႉ။ ၶေႃႈပိုၼ်ၽၢဝ်ႇ ဢၼ်ဢွၵ်ႇဝႆႉ ၼႂ်းဝၼ်းထီႉ 11 လိူၼ်ထူၼ်ႈ 6 ပီ 2025 ၼၼ်ႉ တႅမ်ႈဝႃႈ ၼႃႈတီႈဢၼ်ၸုမ်း TLC တေၽွင်းငမ်းၵႂႃႇၼၼ်ႉ ပႃးဝႆႉဝၢၼ်ႈဝဵင်းတႆး ဢၼ်ယူႇသဝ်းၽွင်းငမ်းမႃး ၸဵမ်မိူဝ်ႈလၢႆႁဵင်ပီပူၼ်ႉမႃး။ လိူဝ်ၼၼ်ႉၵေႃႈ ၼႂ်းၼႃႈလိၼ်ၸိူဝ်းၼၼ်ႉ လိူဝ်သေၸုမ်းသိုၵ်းတဢၢင်းယဝ်ႉ ယင်းမီးထႅင်ႈ ၸုမ်းလုၵ်ႉၽိုၼ်ႉ ၸုမ်းၸၢဝ်းၶိူဝ်းထႅင်ႈ လၢႆလၢႆၸုမ်း ဢၼ်ဢမ်ႇတွင်ႈထၢမ်ၵၢင်ၸႂ်ၵူၼ်းပိုၼ်ႉတီႈသေ တေပူၵ်းပွင်ၽွင်းငမ်းၵႂႃႇၼႆႉ မိူၼ်တင်းဢဝ်ၵွင်ႈၵၢင်ႇသေ ၶႂၢၵ်ႈမိူင်းၵူၺ်း။ ယင်းထၢင်ႇထိူမ်ဝႃႈ ဢၼ်ၶႂ်ႈပူၵ်းပွင်ၽွင်းငမ်းၸိူင်ႉၼင်ႇၼႆၼႆႉ ယူႇၶီႈပဵၼ်လွင်ႈႁၢင်ႈႁႅၼ်း တႃႇတေၵႂႃႇဢုပ်ႇၵုမ် တေႃႇလွင်းၵၼ်တီႈပၢင်ႁူပ်ႉထူပ်း ၶွင်ႇသီႇသိုၵ်းမၢၼ်ႈလႄႈတင်း လူင်ပွင်ၸိုင်ႈမိူင်းၶႄႇ။ ပဵၼ်ႁိုဝ်ၵေႃႈယႃႇ ယူႇတီႈၸုမ်းတူင်ႇဝူင်းၵူၼ်းတႆး ဢမ်ႇမၵ်းမၼ်ႈ လူင်ပွင်ၸိုင်ႈဢၼ် TLC တေၽွင်းငမ်းၵႂႃႇ ယွၼ်ႉဝႃႈပဵၼ်လၢႆးၽွင်းငမ်းၸဝ်ႈဢမ်ႇၼၢတ်ႈသိုၵ်းၼင်ႇၵၼ်ၵူၺ်း။ သိုၵ်းတဢၢင်းဢၼ်ပႃးၼႂ်းၸုမ်း TLC ၼၼ်ႉ မီးလွင်ႈပူၼ်ႉပႅၼ်သုၼ်ႇလႄႈသုၼ်ႇပဵၼ်ၵူၼ်း၊ မီးလွင်ႈလူလၢႆပေႉၵိၼ်ၵူၼ်းမိူင်းလႄႈ ဢၼ်ဢထမ်ႇမဢဝ်ၼႃႈလိၼ်ၵူၼ်းပိုၼ်ႉတီႈ ၸၼ်ၶဝ်ႈၼႂ်းၼႃႈလိၼ်တဢၢင်းၼႆၼၼ်ႉ ပဵၼ်လွင်ႈႁၵ်းလင်ၼိူဝ် တႃႇၵေႃႇတင်ႈၾႅတ်ႇတရႄႇမိူင်းႁူမ်ႈတုမ်လႄႈ ပၢႆးလုၵ်ႉၽိုၼ်ႉၶၢဝ်းမႂ်ႇ။ သၢၼ်ၶတ်းပႃးတင်း မုၵ်ႉၸုမ်းပၢႆးမိူင်းၼွၵ်ႈမိူင်း ဢၼ်ဢမ်ႇပွင်ႇၸႂ်ၼိူဝ်ၵၢၼ်မိူင်းတႆး ပိုၼ်းမိူင်းတႆးသေ ၶဝ်ႈမႃးၵဵဝ်ႇၸွမ်းၼႂ်းၵႄႈမၼ်း။ ၶၢဝ်းတၢင်းတႃႇတေတိုၵ်းတေႃးၸဝ်ႈဢမ်ႇၼၢတ်ႈသိုၵ်း ႁႂ်ႈပေႃးမူၺ်ႉႁၢႆၵႂႃႇလုမ်းလုမ်းၼႆၼၼ်ႉ သႅၼ်ႁိုင်ၼၢၼ်းသေ ယၢပ်ႇယဵၼ်းၼႅၼ်ႈ။ ၸူဝ်ႈၵႃႈမိူင်းတႆးပႆႇလွတ်ႈလႅဝ်း ၸူဝ်ႈၵႃႈ တင်းၸိုင်ႈမိူင်းပႆႇလွတ်ႈလႅဝ်းၼၼ်ႉ ယူႇတီႈၶိူဝ်းၵူၼ်းၸုမ်းလဵဝ်ၵူၺ်းၵေႃႈ ဢမ်ႇလွတ်ႈလႅဝ်းလႆႈ။ ၵွပ်ႈပိူဝ်ႈၼႆ ၼင်ႇႁိုဝ် တင်းၸိုင်ႈတင်းမိူင်းတေလွတ်ႈလႅဝ်းၼၼ်ႉ ယူႇတီႈၸုမ်းၵူၼ်းၼုမ်ႇတႆး တေသိုပ်ႇၶဝ်ႈပၢင်တိုၵ်း တိုၵ်းတေႃးၸဝ်ႈဢမ်ႇၼၢတ်ႈၵႂႃႇ ဝႃႈၸိူင်ႉၼႆ။ ၼႂ်းၸုမ်းတူင်ႇဝူင်းၵူၼ်းတႆး ဢၼ်ႁူမ်ႈၵၼ်ဢွၵ်ႇၶေႃႈပိုၼ်ၽၢဝ်ႇၼႆႉ တေမီးယူႇႁႃႈၸုမ်း ၸိူဝ်းပဵၼ် ၸုမ်းႁူမ်ႈတုမ်လုၵ်ႈႁဵၼ်းတႆး TSU၊ ၸုမ်းၵေႃလိၵ်ႈလၢႆးလႄႈၾိင်ႈငႄႈတႆးတႃႈၵုင်ႈ SLNCC၊ ၸုမ်းၵွင်ႉသၢၼ်တႆးၼႂ်းလုမ်ႈၾႃႉ GSN၊ ၵုၼ်ႁဵင်ၾွင်ႇတေးသျိၼ်း KHF လႄႈ ၸုမ်းၸၢဝ်းၶိူဝ်းတႆးမိူင်းထႆး TNC ၸိူဝ်းၼႆႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉ ယဝ်ႉၵေႃႈ တႆး Student Union ၼႆႉၵေႃႈ လႆႈပိုၼ်ၽႄႈဝႆႉၼႆၶႃႈၼေႃႈ။ သင်ဝႃႈပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၶေႃႈလႂ်တွၼ်ႈလႂ် ၶႂ်ႈႁူႉထႅင်ႈ ႁူဝ်ယွႆႈယႅမ်ႉမၼ်းၸိူင်ႉႁိုဝ်ၼႆၵေႃႈ ၶဝ်ႈဢၢၼ်ႇလႆႈထႅင်ႈတီႈၼႂ်းၽဵတ်ႉ ၼႂ်းၽိုၼ်လိၵ်ႈလႆႈယူႇၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ပီႈပီႈၼွင်ႉၼွင်ႉႁဝ်းၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်၊ ပီႈၼွင်ႉႁဝ်းၶႃႈလူး ႁၼ်ထိုင်ၸွမ်းယူႇႁႃႉၼႆၶႃႈၼေႃႈ။ သင်ဝႃႈ ဢေႃႈ ႁၼ်ထိုင်ၸွမ်းၶႃႈဢေႃႈၼၼ်ႉ ၵဵဝ်ႇၵပ်းလူၺ်ႈလွင်ႈ ဢၼ်ၶဝ်လႆႈဢွၵ်ႇမႃးပိုၼ်ၽၢဝ်ႇၸိူင်ႉၼၼ်ၼႆၶႃႈၼေႃႈ ၵေႃႈပၼ်မႃးၼိုင်ႈၼႆၵေႃႈလႆႈၶႃႈၼႃႇ။ သင်ၸိူဝ်ႉၼင်ႇပီႈၼွင်ႉၶႃႈဝႃႈ ဢမ်ႇယွမ်းႁပ်ႉလႆႈ လူင်ပွင်ၸိုင်ႈလွႆတဢၢင်း ဢၼ်ဝႃႈၼၼ်ႉၼႆၵေႃႈ ပၼ်မႃး 0 ၼႆၵေႃႈလႆႈၶႃႈ။ ထၢမ်တူၺ်းသဵင်ၵၢင်ၸႂ်ၶႃႈၼေႃႈ။ ယူႇတီႈၸုမ်းတူင်ႇဝူင်းတႆးတႄႉၵေႃႈ ဢွၵ်ႇၶေႃႈပိုၼ်ၽၢဝ်ႇမႃးဝႃႈ ဢမ်ႇယွမ်းႁပ်ႉလႆႈၼၼ်ႉၶႃႈၼႃႇၼေႃႈ။ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈလူး သမ်ႉပဵၼ်ႁိုဝ်ၽွင်ႈ ၸွင်ႇယွမ်းႁပ်ႉလႆႈၼႆၶႃႈၼေႃႈ။ ပေႃးဝႃႈယွမ်းႁပ်ႉလႆႈဢေႃႈၼႆၵေႃႈ ပၼ်မႃး 1 ၶႃႈ။ ၽႂ်လႂ်တီႈဝႃႈ ဢမ်ႇယွမ်းႁပ်ႉလႆႈမိူၼ်ၵၼ်ၶႃႈၼႆၵေႃႈ ပၼ်မႃး 0 ပၼ်မႃး 0 ၼႆၶႃႈ။ ဢၼ်ၼႆႉတႄႉၵေႃႈ ထၢမ်တူၺ်းသဵင်ၵၢင်ၸႂ် ပီႈၼွင်ႉႁဝ်းၶႃႈၼၼ်ႉၼႃႇၼေႃႈ။ ၼင်ႇႁိုဝ်ပီႈၼွင်ႉၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ပေႃးတေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉၵၼ်ၼမ်ၼမ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။